မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးလဵၼ်ႈၵဵမ်း ဢိူဝ်ႈ လႆႈလိင်ႉၵၼ်တေႃႇထႅင်ႈမႂ်ႇ ၸီႉၶိုၼ်ႈၼႆဝႃႈ။ မၢႆ 62 ၶႃႈ။ ထၢမ်ၼႆႉ ဢၼ်ၶႃႈဝႃႈၶဝ်ၼႃႇ ယဝ်ႉၼႆႉ ယင်းၶႃႈပႆႇလႆႈဢၼ်လူင်းမႃးၼႆႉ။ ဢူဝ်ႇၶေႇၶႃႈ ၶႃႈဢဝ်ၼိူဝ်မႃးလူင်းၼႃႇ လူင်းၵႂႃႇတၢင်းၼႆႉ။ ဢေႃႈ ၵၼ်ႉပႃးဝႆႉႁၢႆၵႂႃႇ ဢဝ်ၵမ်းၼႆႉ။ ဢေႃႈ လိုၵ်ႉ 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 လိုၵ်ႉ။ တၢင်းတႂ်ႈ မီးတၢင်းလူင်းၼႃႇ ၼၼ်ႉၼႃႇ။ ယႃႇပေၼႆႉၶိုၼ်ႈၵႂႃႇ။ မၼ်းတေမီးတၢင်းလူင်းမႃးတီႈၼၼ်ႈၼႆႉၶႃႈ။ ဢၼ်ၼႆႉ ၽၵ်းတူမၢင်ႁွင်ႈပွတ်းဢၼ်ၼၼ်ႉ ပႆႇပိုတ်ႇ ၼႆႉလူး မီးတၢင်းလူင်းဢၼ်ၼၼ်ႉၼႃႇ လူင်းဢၼ်တူၺ်းတူၺ်း မီးယၢင်ႇၵေႃႈ ၶႃႈၵေႃႈလိုမ်းဢဝ်ၵႂႃႇ လႆႈလဵၼ်ႈမႃးထိုင်ၼႆႈ လႆႈမႃးလဵၼ်ႈထိုင်ၼႆႈၵေႃႈ လၢႆပွၵ်ႈ မီး ၶႃႈလႆႈ ၶႃႈယၢမ်ႈလူင်းမႃးပွၵ်ႈလဵဝ်မႃးမၢင် ဢူဝ်ႈ တႄႉဝႃႈ ထႃႈမၼ်းႁၢဝ်ႈႁၢဝ်ႈၼႆၼႃႇ ဢဝ်ၸိူင်ႉၼၼ်တႄႉ ဢမ်ႇၵႃႈႁိုဝ်ၼၼ်ႉ ၼၼ်ႉဢိူဝ်ႈ ဢၢႆႈၼၼ်ႉဢိူဝ်ႈ ႁၢဝ်ႈ တဵဝ်းထၢတ်ႈယၢင်ႇဢႃႈမၢင်ႇ ဢဝ်ထၢတ်ႈသၵ်ႉသိတ်ႉမႃးတေႃႈ ဢဝ်ထၢတ်ႈသၢႆၾႃႉၵႂႃႇတေႃႈ။ ၼၼ်ႉ ဢူဝ်ႈ ဢီႈဢႃႈ ဢဝ်ၼႃႇ ထမ်းၼႃႇ။ လႄႈ ၵႆၵႆႁႅင်း မီးလဵမ်ႈမႃးလီၵႃႈယူႇ ၸမ်ၸမ်ၼေႃႈ။ တၢႆယဝ်ႉ ၵဝ်လိူဝ် ႁႅင်းဢႃႈ ႁႅင်း။ သႂ်ႇၵေႃႇဢမ်ႇလႆႈဢဝ်ဝႃႈ။ ဢူၺ်း ၼၵ်း ၼၵ်းလိူဝ် ဢၼ်သၢႆၽႃႉ ဢိူဝ်ႈ ဢဝ်ယၢင်ႇထႅင်ႈဝႃႈ ၵမ်းလူး ယၢမ်းတဵမ်တူဝ်။ ဢူဝ်ႇၶေႇ ၸၢမ်းၼႆႉ ၼႆႉလူး ဢဝ်တႄႉႁႄႉလႆႈယူႇ။ ဢေႃႈ ဢမ်ႇၸႂ်ႈႁႄႉလေႃႇၼႆႉ ၽိူမ်ႉၽလင်းၸူမ်တီႇယဝ်ႉၼႆႉ။ ၽိူမ်ႉၽလင်းၸူမ်တီႇ ဝႃႈလိူတ်ႈ ယွမ်းဝႃႈၼႆၼႃႇ။ ဢၼ်ၼၼ်ႉ ပေႃးလိူတ်ႈတဵမ် တူဝ်ၼၵ်းၼႃႇဝႆႉ ဢိူဝ်ႈ။ ဢူဝ်ႇၶေႇ မူတ်းၼႃႇၶႃႈဝႃႈ။ ၶဝ်ယိုၼ်ႉဝႆႉ။ ဢူဝ်ႈ ဢူဝ်ႈ ပိူင်လိူတ်ႈပိူင်မႃးၼႃႇလိူဝ် တူဝ်ငၢႆႈ ဢူၺ်း ၶႂ်ႈယဝ်ႉ။ ဢူဝ်းႁူဝ်း မၼ်းၸႂ်ႈမႆႉၼမ်ႉၶႅင် ၵဝ်ၵႄႈ တႄႇဝႃႈၼႆႉ မႃးၼႃႇ တိုၵ်ႉမႃးဢေႃႈ။ တၵ်းထႅင်ႈဢႃႈ။ ၸပ်းၸပ်း ဢူဝ်း ပႆယၢင်ႇဝႃႈ ပႆမွၵ်ႇမႆႉၼႆဝႆႉဝႃႈ။ ၵမ်းၼႆႉ မီးထႅင်ႈတူဝ်ၼၼ်ႉ ယင်းမိူဝ်ႈၼႃႈမႅဝ်းၼႃႇ ၸၢင်ႈၼႃႈ ၼႃႈၶႅၼ်ႇတႄႉၼႃႇ။ ဢူဝ်ႇၶေႇ ဢူဝ်ႇၶေႇ ၼၼ်ႉလူး။ ဢူၺ်း ငၢမ်းလီၼႃႇ။ ဢူဝ်ႇၶေႇ တၢႆသႃႉ တၢႆလီ တၢႆလီ ဢဝ်ၵႂႃႇတၢင်းၵမ်းလႄႈ။ လၢပ်ႇယႂ်ႇ สุนัขเฝ้าสุสาน ဝႃႈ။ ဢၢႆႈလၢပ်ႇမႃးၼႆႉ ၼႆႉ ၼႆႉ လီတၢၼ်ႇၶႃႈယိပ်းၼႆႉယဝ်ႉၶႃႈ ဝႃႈလႄႈ။ ထုလီထၢၼ် ၼၵ်ႉပွတ်ႇၽိူင်း ထုလီသိုၵ်းႁၢၼ် ၼၵ်ႉပွတ်ႇ မီးတၢင်းလပ်ႉ ဢူဝ်ႇၶေႇ မီးယဝ်ႉဝႃႈ။ မႃးၵဵပ်းဢၼ်ၼႆႉၵေႃႈ ယွတ်ႈတႆးလိၼ်ၼႆႉၼႃႇ။ ၶိုၼ်ႈမိူဝ်းၶိုၼ်းၼႃႇ။ ၼႆႉမီးတၢင်းၵႂႃႇဝႃႈၼေႃႈ။ မီးလွၵ်ႇလၵ်းၶၢင်ႈၵႅဝ်ႈသူသၢၼ်ၼႆႉ လွၵ်ႇလၵ်းၶၢင်ႈၵႅဝ်ႈသူသၢၼ် လႄႈ 8 ၶိုၼ်ႈၵႂႃႇ ၶိုၼ်ႈ ၼႃႇၶႃႈ ပိုတ်ႇႁပ်ႉတူၼႃႇ။ ၽၼ်းႁႅင်းလိူဝ်တႄႉလႃႈ တူဝ်မႅင်းၼႆႉ။ သၢႆႉၶေး ၶႂႃၶေး လူင်းပႆလႆႈ။ ဢူဝ်ႇၶေႇ လူင်းတႂ်ႈ မီးႁၢင်ႈလူင်းၵႂႃႇ မီးတၢင်းလူင်းၵႂႃႇ တၢင်းၵေႃႈ ဢဝ်ၶိုၼ်ႈမႃး။ ဢေႃႈ ႁႆႈလူင်းဝႆႉယဝ်ႉ ၸႂ်ႈၼႃႇ ႁႆႈလူင်းၵႂႃႇ။ ဢေႃႈ မီးပီႈႁႆႈ။ တိုၵ်ႉလႆႈႁၢင်ႈယၢင်ႇလီလီၵေႃႈ ႁၢင်ႈၵႂႃႇထၢႆႇယၢင်ႇ ဢမ်ႇတၼ်းႁၢင်ႈလႆႈ။ ၺႃးႁၢႆတူတ်းတိၵ်းတိၵ်း ပႃႈဢိူၺ်း။ ၵႃႈႁူႉလီၼႃႇၼႃႇ။ ဢေႃႈ ႁႂ်ႈမၢၵ်ႇတႅၵ်ႇၵႂႃႇၼၼ်ႉ ဢဝ်ပိုၼ်ၵၢင်ႇယိုဝ်းမၼ်းမႃး။ ဢူၺ်း ႁိူၺ်း ပိူင်လုၵ်ႈသွင်သၢမ်လုၵ်ႈလႄႈ ပေႃးႁဝ်းဢမ်ႇယိုဝ်း ပေႃးႁဝ်းလႅၼ်ႈၵႂႃႇ တႅၵ်ႇႁႂ်ႈႁဝ်းၼၼ်ႉ တေလႅၼ်ႈၸိူဝ်းႁဝ်းၼၼ်ႉ။ တူၺ်းသၢႆႉတူၺ်းၶႂႃလီလီ ၵေႃႈမီးႁႆႈထႅင်ႈၼႃႇ။ ဢၢဝ်ႈ မီးတၢင်းၵႂႃႇလင် ပႆႁၢင်ႈႁွင်ႈၼႆႉဝႃႈ မၼ်းမီးႁၢင်ႈ။ ဢူဝ်ႇၶေႇ။ ပၵ်း တဝ်ႈလိူတ်ႈ တဝ်ႈမၼႃးၵေႃႈ လႆႈပေႃးလႆႈ ႁေး ႁေး။ မီးတၢင်းလူင်းဢႃႈ တၢင်းတႂ်ႈၼႃႇ။ ဢူဝ်ႇၶေႇ ယဵပ်ႇၵပ်းတပ်ႉယိုင်း။ မၼ်းပုင်ၺႃးၽွင်ႈ။ ဢဝ်ၼႆလႄႈပီႈ။ လဵပ်ႈလွႆႉ။ ၺႃးၵပ်းတပ်ႉ ၺႃးႁႅဝ်တၢႆ ၺႃးထၼူၵပ်းတပ်ႉတၢႆယဝ်ႉဢႃႈ။ တူဝ်ဢွၼ်ႇၵပ်းမိူဝ်ႈ တင်ႈၵႂႃႇပိုတ်ႇၽွၼ်းမိင်ႈလႃႇ တင်ႈၵႂႃႇပိုတ်ႇဢၼ်ၼၼ်ႉမိင်ႈလႃႇ။ ဢူၺ်း တၢင်းတႂ်ႈမီးႁႆလူင်တူၺ်း။ ၶၼၢတ်ႈၵေႃႈလႄႈ ပီႈဢိူၺ်း ပီႈႁႆဢွၼ်ႇဢိူၺ်း။ ဢူဝ်ႇၶေႇ ရပိူတ်ႇတႅၵ်ႇၵေႃႈ လီၸႂ်ဢဝ်ဝႃႈ။ ပရတူတၢင်းလပ်ႉ ပိုတ်ႇယဝ်ႉၼႃႇ။ ၵမ်းၼႆႉ ၶႃႈၶိုၼ်ႈၼႃႇ မၼ်းလဵၼ်ႈမီးဢႅမ်ႇ မီးၶွင်မၼ်းၵဵပ်းဝႆႉၼၼ်ႉ တီႈမႃးၼႃႇ။ ၶႃႈဢမ်ႇလႆႈၶိုၼ်ႈငၢႆႈ ၶႃႈဝႅၼ်လူင်းမႃးဢဝ်ၼႃႇ။ ၶိုၼ်ႈငၢႆႈမႂ်ႇၼႃႇ ၶႃႈ။ ဢူဝ်ႈႁူဝ်း ဢႃႇလႆၵၼ်ၶႃႈၼႆႉ ဢႃႇလႆတၢႆႁဝ်းဢႃႈ။ မီးယၢင်ႇထႅင်ႈလႄႈၼႃႇဝႃႈ။ မေႃဝႅပ်ႉထႅင်ႈဢဝ်ဝႆႉဢဝ်ဢႃႈ။ ဢူဝ်ႇၶေႇ မီးလိူတ်ႈမႃးၸႂ်ဢိတ်းၼေႃႈ ၶႅၼ်းဢိတ်း ၵမ်းလဵဝ် ၺႃးထႅင်ႈ လႅပ်ႈၵႂႃႇၺႃးထႅင်ႈၼႃႇ တၢင်းၼိူဝ်ၼႃႇ။ မႅၼ်ႈလူင်းၵႂႃႇၼႆသေၼႃႇ။ တၢင်းမၼ်းၶႂ်ႈငၢႆႈငၢႆႈၵၼ်ဝႆႉ မၼ်းၵၢင်ၵၼ်ၼႃႇ။ ဢဝ် မႃးလႃႈ မႃး မႃး။ ဢိူဝ်ႈ ဢီႈ ၼင်ႇငဝ်ႈၶႃႈ မီးလိူတ်ႈၼႃႇ ထိုင်မႃးတႅၵ်ႇႁႂ်ႈၶႃႈၼႃႇ။ ၵုမ်ႇႁၢင်ႈယင်းဢႆႈ ဢမ်ႇႁူႉၼႃႇ ဢမ်ႇတၼ်းလႆႈမႃးၶၢႆၵမ်း။ သတၼ်းၼႆႉ မၼ်းလူဝ်ႇယွၼ်းဢဝ်မႃးၼႃႇ။ ဢူၺ်း မၼ်းတၵ်းတႅင်း မႄႈယၵ်ႉဢေႈ။ လုတ်ႇမႃးၼႃႈဢိတ်းလူး ၸူတ်ႇ ဢၼ်လႄႈ လုတ်ႇမႃးဢိတ်းၵေႃႈဢိတ်းတႄႉ။ ဢူၺ်း ပဝ်ႇႁႅင်းဝႃႈ။ ဢူဝ်းႁူဝ်း တဵမ်တိၼ်။ လွႆး လဵပ်ႈလွႆး တၢမ်းၶၢတ်ႈ တင်ႈၶႃၵၢင်တၢင်း ႁႂ်ႈမႃးတၢႆပႅတ်ႈလႄႈ။ ဢဝ်ယႃႈၽိတ်းၵႂႃႇၸွမ်း မိူဝ်ႈလႂ်မိူဝ်ႈတၢႆယဝ်ႉၵေႃႈ။ ပေႃးၽႂ်ၶႂ်ႈၵႂႃႇၵဵပ်းၶွင် ၶႂ်ႈမႃးမၢင်ပွတ်း ၵမ်းလဵဝ်ၵေႃႈလႆႈဢဝ်ၼႆၼႃႇ။ ၽၵ်းတူပိုတ်ႇဢဝ်လူးၶႃႈ ပိုတ်ႇဢဝ်ၼႃႇ ပိုတ်ႇမႃးဢဝ်။ မႂ်းသွင်တူဝ်လႄႈ ၶႂ်ႈလူင်းမႃးၸွမ်းႁႅင်းဝႃႈ ဢၼ်ၶႅၼ်းၼႃႇႁႃႉ။ ၼႆႉ ၶဝ်ၵႂႃႇမၢင်ပွတ်းလႆႈၼႆဝႃႈ မိူၼ်ၶႂ်ႈၵႂႃႇၵဵပ်းၶွင်ယၢင်ႇႁႂ်ႈၸေႈၸေႈၵေႃႈ ဢူဝ်ႈႁူဝ်ႈ မီးတၢင်းလူင်းဢႃႈ ထႅင်ႈဢႃႈဝႃႈ ၵၢင်တၢင်းပႅတ်ႈယဝ်ႉဢႃႈ တၢင်းလူင်းၵေႃႈၼမ်ၼႃႇ။ ဝၼ်းဝႃႈ ႁဝ်းဢမ်ႇၺႃးၵၼ်ၼႆႉ ၶိုၼ်းလႆႈပီႈႁႃယႂ်ႇ။ ဢူဝ်ႈ ၸႂ်ႈ ဢၼ်ၼႆႉ ႁင်းဢဝ်ပိုၼ်တၢင်ႇၾႆးၼႆႉ ႁွင်ႉမီးပိုၼ်တၢင်ႇၾႆး။ ၺႃးၽႃႉဝၵ်းပိူင်တၢႆ။ ဢူဝ်ႇၶေႇ လိူတ်ႈတူဝ်လဵဝ်ဢႃႈ။ ဢူဝ်ႇၶေႇ ပဵၼ်ၵႂႃႇမၢင်ဢၢႆႈ ၼင်ႇၼိူဝ်ၼႆႉမႂ်ႇ။ လူင်းၵႂႃႇႁူးၼႆႉ ၵေႃႈလူင်းၵႂႃႇထႅင်ႈ ယဝ်ႉၵေႃႈ ၶိုၼ်ႈၵႂႃႇတၢင်းၼႆႉမိူၼ်ၵဝ်ႇ။ ယဝ်ႉၵေႃႈ မီးၵပ်ႉတၵ်ႉထႅင်ႈ။ ဢူၺ်း ၸႂ်မူတ်းလူၺ်ႈ။ ပွႆႇတူဝ်မၼ်း။ တီႈၼႆႈဢဝ်မႃးၵႃႈၼႆႉ ၶၢတ်ႇတၢႆပႅတ်ႈၼႃႇ။ မၼ်းလႄႈမီးဢၢႆႈတူဝ်ယႂ်ႇယႂ်ႇ ယူႇတၢင်းၼၼ်ႉၼႃႇ တၢင်းၸွင်ႈ မိူၼ်ၸၼ်ႉတၢင်းတႂ်ႈဝႆႉၼၼ်ႉၼႃႇ။ ၶဝ်ႁဵတ်းမႃးၼႆႉ မၼ်းတၢႆ တူဝ်ဢၢႆႈတူဝ်ယႂ်ႇယႂ်ႇၼၼ်ႉ တူဝ်ႁႃမႃးတၢႆပႅတ်ႈမူတ်းလႄႈ။ ပဵၼ်ႁိုဝ်လႃႇ ဢေးၼၢင်းတူၼ်ႈမၢၵ်ႇလူးလူင် ဢူၺ်း တၢႆလႄႈ ယင်းတႄႉတႄႉၼၼ်ႉယဝ်ႉ ဢိူဝ်ႈ။ မၼ်းပဵၼ်မီးႁႅင်းၸၼ်ႉၼိူဝ်ၼႆႉႁႃႉ ၸႂ်ႈ။ ၸႂ်ႉၵၢပ်ႇတၢင်ႇမၼ်းလဵၼ်ႈငၢၼ်းမၼ်းၶိုၼ်း၊ ၸႂ်ႉၵၢပ်ႇတၢင်ႇသၵ်ႉၶေႃးၶိုၼ်း။ ပၢပ်ႈ တၢင်းလူင်းၵႂႃႇလႃႈ မူတ်း လူင်းၵႂႃႇၵွၼ်ႇ။ ဢေႃႈ မႃးၸၼ်ႉတၢင်းတႂ်ႈၼႆႉၼႃႇ။ လိပ်ႉၼၼ်ႉယၢၼ်ၶႃႈ ဝၢင်းမိူဝ်ႈ ၶႃႈၸႃႉမႃးၶိုၼ်ႈ။ ၶႃႈဝႅၼ်လူင်းဢၢင်ႈတႂ်ႈၼႆၵေႃႈၼႃႇ၊ ဝႅၼ်လူင်းဢၢင်ႈတႂ်ႈၵေႃႈ ၵႂႃႇပိုတ်ႇ ယၢင်ႇဢၼ်ၼႆႉ ၵူၼ်းၵႆႉၽၵ်းတူၼႃႇ။ တူၺ်းၼိူဝ်ၼႆႉ လူင်းပဵၼ်ယၢင်ႇ ၸႂ်ႈၶႃႈ လူင်းမႃးၵေႃႈယဝ်ႉ။ ဢူဝ်ႇၶေႇ ၸႂ်ႈတႄႉ။ မီးဢၢႆႈၼႃႈမီလႅဝ်း။ ဢဝ် လီၸင်းဢၢႆႈ ၶူင်မေႃႈ ယႂ်ႇၼၼ်ႉၼႃႇ။ ၵၢၼ်မႃးၵႆၵႆဝႃႈ ၶူင်ယၢင်ႇတူၼ်ႈၶႃႈၵေႃႈ မူတ်းယဝ်ႉၵမ်းၼႆႉ။ ပဵၼ်ၵွႆးသူလႃႈ မႃးၶႂ်ႈလဵၼ်ႈၸွမ်းသူ။ ၶူင်ယၢင်ႇတူၼ်ႈၵေႃႈ မူတ်းပိတ်း ယၢင်ႇၼၼ်လႄႈ ၶႅမ်ႉၼႃႇ။ မၼ်းပဵၼ်တၢင်းၵၼ်လႄႈလႃႇ။ ႁွင်ႈၼႆႉ တၢင်းပႆႇလႆႈမၢင်ႉၼႆႉ ၵေႃႈမႃးတၢႆယွၼ်းတၢင်းၼႂ်းၼႆႉ။ ဝၢႆး မီးႁႃတၢႆဢိူဝ်ႈ ၺႃးၵၼ်ၶိုၼ်း ဢၢႆႈၽူၵ်ႈငူဝ်ႉဝႆႉ။ ဢူဝ်ႇၶေႇ ၶႂ်ႈႁႃ ၶႂ်ႈႁီ ၶႂ်ႈယဝ်ႉသူဢႃႈ ၶႂ်ႈယၢင်ႈၵေႃႈႁဵတ်းလႃႈ လႅၼ်ႈယၢင်ႇလဵဝ်ၵူၺ်းဢႃႈ။ ႁိူၺ်း မႅၼ်ႈလူင်းၼႆႉၼႆႉဝႃႈ။ မႅၼ်ႈလူင်းၼႆႉ မႅၼ်ႈလူင်းမႃးတႂ်ႈၼႆႉ ဢဝ်လႅၼ်ႈၶိုၼ်ႈဢႃႈထႅင်ႈ။ ၸႂ်ႈဢႃႈ။ လႅၼ်ႈၶိုၼ်ႈၵႂႃႇ ၸႂ်လူင်မႃးၶိုၼ်ႈလိပ်းလီၼႆႉၼႆႉ ၼႆႉဝႃႈ တေၶိုၼ်ႈၵႂႃႇထႅင်ႈယၢင်ႇဝႃႈ ၵႅဝ်ႈမႃးၶိုၼ်ႈလိပ်း မႃးၸမ်ၸမ်ၼႆႉၵေႃႈ ပႃးဢိူၺ်း။ เต็มเลือดเต็มตัว สู้ไว้ลีๆ แล้วนะ มันใกล้เผลอ มายัง มาเนี่ยฮะ เนียนเกิน ถ้าใจไม่แบบนี้เลย ไปไหน ดันตัวอ่ะ ၵႃႈၼႆႉၵေႃႈ မီးထႅင်ႈ မိူဝ်ႈၼႆႉ သၢမ်တူဝ်ၵၼ်ၼႃႇ ပႅပ်ႉပႅပ်ႉလႄႈ တင်းတူဝ်။ မီးသွင်တူဝ်ယဝ်ႉ ၼႆၼႃႇ ဢီႈ ၼႃႈႁဵၼ်း။ မႂ်ႇသုင်ၶႃႈ တီႈ ဢူဝ်ႈ ႁႅင်းတႄႉၼႃႇ။ မႃးဝႆးဝႆးလႄႈ ၼၢင်းဢိူၺ်း၊ မႃးဝႆးဝႆးလႄႈ ၼၢင်းဢိူၺ်း။ တၢႆဝႆးဝႆးလႄႈ ၼၢင်းၵဝ်။ ဢၢႆႈထႅင်ႈတူဝ်ယူႇၼႆႉ ယႃႇၼၼ်ႉလူး။ ႁၢႆႉ ၵေႃႈႁၼ်ၼႃႇ ၼႆႉ လႆႈမႃးတၢႆၼႃႇ။ ဢူဝ်ႇၶေႇ ၺႃးမႃး ၶႂ်ႈၺႃးပဵၼ်ၵၢင်ၺႃး။ ဢူၺ်း ႁိးယ ယင်းလိူဝ်။ မႂ်းပႂ်ႉသင်ဝႆႉဢႃႈ၊ မႂ်းပႂ်ႉၶႃႈယႃႇဝႃႈႁႃႉ။ လွၵ်ႇလၵ်းၵႅင်ႈၵႅဝ်ႈသူႇသၢၼ် လႄႈဝႃႈၵဝ်ႈ။ ဢူဝ်းႁူဝ်း သုတ်းလႃႈ။ ႁႂ်ႈလူႉလၢပ်ႈယၢင်ႇၼၼ်ယူႇ။ ၵၢပ်ႈမႃပႂ်ႉ မႃပႂ်ႉထမ်ႈ။ ဢူဝ်ႇၶေႇ ၵဵပ်းၶွင်ယဝ်ႉ လဵပ်ႈလွႆႉ ၶိုၼ်းလူင်းဢႃႈ ၶိုၼ်းၼႃႈ။ မီးတၢင်းလူင်းၵႂႃႇ ဝႆးဝႆးဢႃႈဝႃႈ။ ၶိုၼ်ႈၸႂ်တၢင်းၼႆႉ ၼူၵ်ႉၶိုၼ်ႈၵႂႃႇလူင်းတၢင်းတၢင်းၵွၼ်ႇ။ ၵမ်းလဵဝ်ၵေႃႈ ပေႃးဝႃႈ သူလဵင်ႉလႆႈ။ ယၢင်ႇဝႃႈ ပေႃးပွင်ႇၼႃႇ ၵဝ်လႃႈ။ ဢေႃႈ လူတ်ႇလူင်းၵႂႃႇတၢင်းတႂ်ႈၼႆႉ မႅင်ႈ တေလႅၼ်ႈၵႂႃႇလႂ်မႃးဝႃႈ။ ဢူၺ်း လူင်းၵႂႃႇတၢင်းတႂ်ႈၼႆႉၵေႃႈ ပွင်ႇဢႃႈ။ ဢမ်ႇႁူႉ လူင်းၵႂႃႇတၢင်းတႂ်ႈၼႆႉ။ ဢူဝ်ႇၶေႇ ၵႃႈၼၼ်ႉၼႆလႄႈ။ ဢၼ်ပၼ်ႇလႄႈ ၼႆလႄႈ။ တေၺႃးပွတ်းၸိူင်ႉႁိုဝ်ၵေႃႈ ဢမ်ႇႁူႉ။ ႁွင်ႈတႄႉၵေႃႈ ပေႃးလႆႈၼႃႈၼွၼ်းယူႇ ၸႂ်တႄႉ။ တၢႆ တၢႆ။ တၢႆဢၼၢတ်ႈထႃႇမၢၵ်ႈ ၶလိပ်ႉမႂ်ႇ ဝီႇတီႇဢူဝ်ႇၼႆႉ လႅၼ်ႈႁႃလႂ်ၵေႃႈတၢႆ လႅၼ်ႈႁႃလႂ်ၵေႃႈတၢႆလႄႈ။ ၵၢၼ်ပပ်ႉၶဝ်ၵေႃႈ ယၢင်ႇလီမႃး တၢႆမၼ်းၼေႃႈ။ ဢူဝ်ႇၶေႇ မႃး လီလႃႈ။ ဢူဝ်ႇၶေႇ လီမၢၵ်ႈ လႆႈၵေႃႈ ဢေႃႈ လႆႈၵေႃႈ ၵူတ်းတႅင်းဝႃႈ။ ၵေႃႈၶႃႈ မၢၵ်ႇၵႃႇၾႄႇ လီမၢၵ်ႈ။ ၵလိင်ႇၶွင်ၽူႈလဵတ်ႇ တွၵ်ႇလၵ်းၶၢင်ႈၵႅဝ်ႈ။ လႆႈႁၢၵ်ႈမရၼႃႇမႃးထႅင်ႈဢၼ် သွင်ဢၼ်ယဝ်ႉၼႃႇ။ ပႆႇလႆႈဢဝ်ပၼ် ၼႂ်းသူၼ်ၵိူဝ်းလႅင်းထႅင်ႈ။ ဢူဝ်ႈ ပၼ်ၼၼ်ႉၶႃႈၸွမ်း ၼႆႉ ပၼ်ၶွင်မၼ်းၶႃႈၸွမ်း။ ၼၢမ်ႁႅင်ႇ ထူဝ်ႇၶျတ်ႉ ထူဝ်ႇထၼ်ႇ။ မၼ်းပဵၼ်ဢီႈသင်လႆႈမႃးယၢင်ႇၼၼ်ၼၼ်ႉ။ သၢင်ႈၶႂၢမ်းၵုမ်းၵၢင်ႉၸူဝ်ႈၶၢဝ်း။ ဢဝ်မႃးသႂ်ႇဝႆႉလီၵႂႃႇ ႁႂ်ႈၼွင်ႉသမွၼ်ႇႁဝ်းၵိၼ် ႁႂ်ႈၵႅၼ်ႇၵႅၼ်ႇလူး။ မိူဝ်ႈၵႆႈ မႃးၼႃႇ မိူဝ်ႈၵႆႈၼၼ်ႉ ၵိၼ်ဢၼ်ပဵၼ် ႁႂ်ႈႁဝ်းတူဝ်ႁဝ်းပဵၼ်လဵၵ်းၼႃႇ ၵႃႈမီးဝႆႉၼၼ်ႉ။ ဢူၺ်း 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 လႆႈငၢႆႈလႆႈတူၵ်း။ ၸွမ်းတေမီးယၵ်ႉယိုဝ်းႁဝ်းၼၼ်ႉၼႃႇ ၸႂ်ႈႁႃႉ။ ယဝ်ႉဝႃႈ ဢၼ်လူး ၼင်ႈပဵၼ်ၵၢင်ပုၼ်ႉလူး ၶီႇမႃႉၵႂႃႇဝႆးဝႆး ႁႂ်ႈယၢၼ်တၼ်းယိုဝ်းႁဝ်း ၵပ်းတူၵ်းၵႂႃႇၵမ်းလႂ်။ ဢူဝ်ႇၶေႇ မူတ်းမႃးၼႃႈလွတ်ႇ လႆႈၶိုၼ်းမႃးဢေႃႈ လႆႈၶိုၼ်းမႃးၵေႃႈ လုၼ်းထွင်းၶမ်း လႄႇဝႄႇ 13 ၶွင်လီ။ ၵမ်းၼႆႉၵေႃႈ ၺႃးထႅင်ႈပဵၼ်သွင်သၢမ်တူဝ်ၵမ်းၼႃႇ။ ႁိူၺ်း ၸဝ်ႈသူင်ၶမ်းယင်းဝႃႈ လီၼႃႇၼေႃႈ။ မႃးယဝ်ႉ ႁိၼ် ဢူဝ်ႈ။ ပုပ်ႇၽႃၽိူင်ႈ။ ထိုင် လဵၼ်ႈမႃးထိုင်လွႆၽူၶဝ်ၼမ်ႉၶႅင်ယဝ်ႉၼႃႇ။ ၽူၶဝ် ႁိူၺ်း မႃးၺႃးၼွင်ႉၵၼ်ၼႆ တီႈလႂ်လႃႇဝႃႇ။ ႁိူၺ်း မႄႈလိသႅၼ်းၼႃႇ။ To think we'd meet in such a place. What could your purpose possibly? No. I know well enough who you are. And what I know is good enough for me. Call upon me again in battle, should you have the need. ဢူဝ်ႇၶေႇ ပေႃးလူဝ်ႇၵေႃႈ ႁွင်ႉမႃးၸွႆႈႁဝ်းထႅင်ႈလႆႈ ဝၢင်းဝႃႈ လႆႈလူၺ်ႈၼွင်ႉ လၢႆးၵၢၼ်ၼွင်ႉၵူၼ်းလဝ်ႈ။ ဝႃႈတႄႉ ၶူင်းႁႅင်ႇလုၼ်းၶႃႈ လူၺ်ႈဢႃႈၼေႃႈ။ ဢဝ် ယွၼ်းၼင်ႈဢဝ်ၼမ်ႉတဝ်ႈလိူတ်ႈ လႆႈယိၼ်းတူၺ်းၼေႃႈ။ ဢပ်ႉလႄႇဝႄႇၸွမ်းၼႆ ငိုၼ်းၶႃႈမီးၼမ်ၼႃႇ။ ဢပ်ႉလႄႇဝႄႇ ၶႂၢမ်းၶူင်ထူၼ်း ႁႂ်ႈဢပ်ႉလႆႈၼႆၼႃႇ။ ၶႂ်ႈသႂ်ႇၶျုတ်ႉၵေႃႈ ၼၵ်းၼၵ်းၵေႃႈ လႄႇဝႄႇၵေႃႈ ယွမ်းႁူႉမူတ်းလႄႈၼႃႇ။ ဢဝ် 54 ယဝ်ႉဝႃႈ။ ၵႃႈယွၼ်းတတ်းၶလိပ်ႉဝႆႉတီႈၼႆႈၵွၼ်ႇၼေႃႈဝႃႈ။ တႃႇသုမ်းၶၢဝ်းယၢမ်းမႃးၼႆႉ ထၢမ်ႁိုင်ၼႃႇဢဝ်ၼႃႇ ၵႂႃႇတၢႆတိၵ်းတိၵ်း။ ဢူဝ်ႇၶေႇ ယွၼ်းတတ်းၶလိပ်ႉဝႆႉတီႈၼႆႈၵွၼ်ႇ။ ဢူဝ်ႇၶေႇ မႂ်ႇသုင်ၶႃႈ။ တၢင်းလင်ပဵၼ်ႁၢင်ႈၽီလူပ်ႇယဝ်ႉၼၼ်ႉၼေႃႈ။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ ပၢႆး ဝူး။